ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈ လႄႈ ဢူၺ်းၵေႃႉဢူၺ်းသဵဝ်ႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်းထႅင်ႈၼႆႉၶႃႈၼေႃႈ SAISKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ၶျႅၼ်ႇၼႄႇ ၶျွင်ႈ ယူႇထုပ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ၼႆႉၶႃႈၼေႃႈ၊ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈၵေႃႈတေမီး ၾူၼ်းမႃးမႂ်ႇၼႆႉၶႃႈၼေႃႈ ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်လုၼ်ႈႁၢင်ႈၶႃႈၼႆႉၶႃႈၼေႃႈ၊ ၶဝ်ႈမႃးတူၺ်းၼႆႉၶႃႈၼေႃႈ မူဝ်ႇတႄႇဢၼ်လႂ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မီးၼွင်ႉၵေႃႉၼိုင်ႈ ႁၼ်ၶွမ်းမႅၼ်ႉမႃးၼႂ်းၶလိပ်ႉ ယူႇထုပ်ႉၼႆႉၶႃႈၼေႃႈ၊ တႂ်ႈၶလိပ်ႉၼႆႉၶႃႈၼေႃႈ။ ၽႂ်ၶႂ်ႈထၢမ်သင်ၼႆၵေႃႈ ၶွမ်းမႅၼ်ႉထၢမ်လႆႈယူႇၼႆႉၶႃႈၼေႃႈ။ ဢေႃႈၶႃႈ ထၢမ်မႃးဝႃႈ ဢွပ်ႉပူဝ်ႇ F11 ၼႆႉၶႃႈၼေႃႈ။ ၵူၺ်းၵႃႈ ၶႃႈဢမ်ႇမီး F11 ၶႃႈၼေႃႈ။ ၼႂ်းမိူဝ်ႈၼႆႉ တေမီး F11 ပရူဝ်ႇ ၼႆႉၶႃႈၼေႃႈ မႃးႁဵတ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ လူင်းလိၵ်ႈတႆးၸိူင်ႉႁိုဝ်ၼႆႉၶႃႈၼေႃႈ၊ မႃးၶွမ်းမႅၼ်ႉထၢမ်ဝႃႈ F11 ၸွင်ႇလူင်းလႆႈ ႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် F11 ပရူဝ်ႇ ၼႆႉၶႃႈၼေႃႈ၊ ရႅမ်း 6 ၼႆႉၶႃႈၼေႃႈ၊ ရႅမ်း 6 ၼႆႉၶႃႈၼေႃႈ၊ ရွမ်း 64 ၵိၵ်ႉ ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တီႈမၼ်းမီး ၵွင်ႈထၢႆႇရုပ်ႈၼႆႉၶႃႈၼေႃႈ၊ ၵွင်ႈတၢင်းၼႃႈမၼ်း ယူႇတၢင်းၼိူဝ်ၼႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် F11 ၼႆႉၶႃႈၼေႃႈ၊ တေမီးၵွင်ႈယူႇသွင်တူဝ်ၼႆႉၶႃႈၼေႃႈ၊ ၵွင်ႈတၢင်းလင်သွင်တူဝ်ၼႆႉၶႃႈၼေႃႈ၊ မီးသၵႅၼ်ႇၼိဝ်ႉမိုဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တေမီးၵွင်ႈၼႃႈ ၵွင်ႈၼႃႈၼႆႉ တေမႅၼ်ႈဢွၵ်ႇမႃးတၢင်းၼိူဝ်ၼႆႉၶႃႈၼေႃႈ၊ ပေႃးႁဝ်းၶႃႈထၢႆႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လုၼ်ႈတီႈ ၸႂ်ႉလီၼႆႉၶႃႈၼေႃႈ၊ သပႅၵ်ႉသုင်ၼႆႉၶႃႈၼေႃႈ၊ ၵႃႈၶၼ်ၵေႃႈ တေသုင်ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လူင်းလိၵ်ႈတႆးၸိူင်ႉႁိုဝ်ၼႆ ႁဝ်းၶႃႈမႃးၸၢမ်းတူၺ်းၵၼ်ၼႆႉၶႃႈၼေႃႈ။ ႁဝ်းမႃးႁဵတ်းၸွမ်းၵၼ်ၶႃႈ။ ဢၼ်ၼႆႉ ၶႃႈတေၵႂႃႇ ဢမ်ႇပႆႇလႆႈလူင်းသင်သေဢိတ်းၼႆႉၶႃႈၼေႃႈ၊ ၶႃႈတေတႅမ်ႈတူၺ်း ၸွင်ႇမၼ်းဢၢၼ်ႇလႆႈလိၵ်ႈတႆးၼႆႉၶႃႈၼေႃႈ၊ ၸႅတ်ႈတူၺ်းၵွၼ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မႃးတီႈ ယူႇထုပ်ႉ ၵေႃႈ ၶဝ်ႈၵႂႃႇတီႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢၼ်ၼႆႉ ၶျႅၼ်ႇၼႄႇၶွင်ၶႃႈႁဝ်းၼႆႉၶႃႈၼေႃႈ၊ SAISKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢၼ်ၼႆႉ လိၵ်ႈတႆးပႃးမႃးယဝ်ႉၼႆႉၶႃႈၼေႃႈ၊ ဢမ်ႇတၢပ်ႈလူဝ်ႇလူင်းသင်ၼႆႉၶႃႈၼေႃႈ။ ဢၼ်ၼႆႉ မၼ်းပႃးမႃးၸွမ်းၵမ်းလဵဝ်ၼႆႉၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းယင်းပႆႇလႆႈလူင်းလိၵ်ႈတႆးၼႆႉၶႃႈၼေႃႈ၊ ၵူၺ်းၵႃႈ လိၵ်ႈတႆးမၼ်းဢၢၼ်ႇလႆႈယဝ်ႉၼႆႉၶႃႈၼေႃႈ၊ ၵူၺ်းၵႃႈ ဢၢၼ်ႇလႆႈတေပဵၼ် လိၵ်ႈတႆး ယူႇၼီႇၶူတ်ႉ ၼႆႉၶႃႈၼေႃႈ။ ဢၼ်ၼႆႉ တေပဵၼ်လိၵ်ႈတႆး ယူႇၼီႇၶူတ်ႉၶႃႈ။ တီႈၼႆႈၼႆႉ ဢၢၼ်ႇလႆႈမူတ်းၼႆႉၶႃႈၼေႃႈ၊ တီႈၶႃႈဢဝ်ၶိုၼ်ႈဝႆႉၼၼ်ႉၼႆႉၶႃႈၼေႃႈ၊ ယင်းပႆႇလႆႈလူင်းၼႆႉၶႃႈၼေႃႈ။ ၵူၺ်းၵႃႈ လိၵ်ႈတႆး ၸေႃႇၵျီႇတႆးဝႃႈသင်ဝႃႈ ၸိူဝ်းၼႆႉ ဢမ်ႇႁႂ်ႈလူင်းၼႆႉၶႃႈၼေႃႈ။ ဢေႃႈၶႃႈ မၼ်းတေမီးလၢႆဢၼ်ၼႆႉၶႃႈၼေႃႈ၊ ႁဝ်းတေၸၢမ်းတူၺ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ၸႂ်ႉ F11 ၼႆႉၶႃႈၼေႃႈ ဢမ်ႇပႆႇမီးလိၵ်ႈတႆးၼႆႉၵေႃႈ ၸၢမ်းႁဵတ်းၸွမ်းၵၼ်တူၺ်းလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ ဢၼ်ၼႆႉပဵၼ်လိၵ်ႈထႆးၼႆႉၶႃႈၼေႃႈ။ ၶႃႈတေလၢႆႈပဵၼ် လိၵ်ႈဢင်းၵိတ်ႉၵွၼ်ႇၼႆႉၶႃႈၼေႃႈ။ ယွၼ်ႉပိူဝ်ႈၵမ်ႈၽွင်ႈၵေႃႈ တေဢၢၼ်ႇလိၵ်ႈထႆးဢမ်ႇလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢင်းၵိတ်ႉမီးၼႆႉၶႃႈၼေႃႈ။ ပႂ်ႉၵမ်းၶႃႈ။ ဢေႃႈၶႃႈ တီႈၼႆႈ ႁဝ်းၶႃႈၵေႃႈ လိူၵ်ႈတီႈၼႆႈၶႃႈၼေႃႈ၊ သႁရတ်ႉဢမေႇရိၵႃးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မႅၼ်ႈယင်းမၼ်းပႆႇလႆႈၶႃႈ။ မႃးတီႈၼႆႈၼႆႉၶႃႈၼေႃႈ၊ ၽု ၽၢၵ်ႈ ၽႃႇသႃႇ တီႈလႆႈလိူၵ်ႈတီႈၼႆႈၼႆႉၶႃႈၼေႃႈ။ မိူဝ်ႈၵႆႈၶႃႈၵေႃႈ လိူၵ်ႈၽိတ်းတၢင်းၼိူဝ်ၼႆႉၶႃႈၼေႃႈ။ တီႈၽု ၽၢၵ်ႈ တီႈၼႆႈၼႆႉ တေပဵၼ် ထၢႆးၸူၼ်း ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေလိူၵ်ႈၶွင်ထႆးၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ လိုမ်းၼႆႉၶႃႈၼေႃႈ။ မိူဝ်ႈၵႆႈၼႆႉၵေႃႈ လိူၵ်ႈၽိတ်းတီႈၼႆႉၶႃႈၼေႃႈ။ ၶွင်ထႆးမီးၼႆဢေႃႈ။ ၼႆႉၶႃႈၼေႃႈ၊ ဢၼ်ၼႆႉၶွင်ထႆးၶႃႈ။ ယွၼ်ႉပိူဝ်ႈဝႃႈ ယူႇၼႂ်းမိူင်းထႆးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၽႃႇသႃႇတီႈၼႆႈၶႃႈၼေႃႈ၊ တေမႃးလိူၵ်ႈပဵၼ် ဢင်းၵိတ်ႉၼႆႉၶႃႈၼေႃႈ၊ ဢင်းၵိတ်ႉ US ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၽႃႇသႃႇ ဢၼ်ၼႆႉၶႃႈၼေႃႈ၊ ၵေႃႈတေပဵၼ်ၽႃႇသႃႇဢင်းၵိတ်ႉၵႂႃႇၼႆႉၶႃႈၼေႃႈ။ ဢၼ်ၼႆႉ လိၵ်ႈတႆးၼႆႉ ဢၢၼ်ႇလႆႈယဝ်ႉၼႆႉၶႃႈၼေႃႈ။ မၼ်းဢၢၼ်ႇလႆႈယူႇၼႆႉၶႃႈၼေႃႈ၊ ဢၼ်ၼႆႉၶႃႈၼေႃႈ။ တေၸၢမ်းတူၺ်းၵမ်းၼႆႉၶႃႈၼေႃႈ။ တဵၵ်းၽိတ်းဢၼ်ၼႆႉၶႃႈ။ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ၼႆႉၶႃႈ ဢေႃႈၶႃႈ ဢၢၼ်ႇလႆႈယဝ်ႉၼႆႉၶႃႈၼေႃႈ၊ ဢၢၼ်ႇလႆႈၵူႈတူဝ်ၼႆႉၶႃႈၼေႃႈ၊ ယင်းပႆႇလႆႈလူင်းသင်ၼႆႉၶႃႈ။ ဢၼ်ၼႆႉၵေႃႈ တွၼ်ႈတႃႇတေ ၸၢမ်းတူၺ်းလိၵ်ႈတႆး ၸေႃႇၵျီႇတႆးဝႃႈသင်ၸိူဝ်းၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၵႂႃႇတဵၵ်းတီႈၼႂ်း ပလေးသတူဝ်း ၼႆႉၶႃႈၼေႃႈ။ ပလေးသတူဝ်း မႃးတီႈၼႆႈၶႃႈၼေႃႈ၊ ႁဝ်းၶႃႈၵေႃႈ တဵၵ်းတီႈ သႅတ်ႉၾွၼ်ႉ ၸၢမ်းတူၺ်းၼႆႉၶႃႈၼေႃႈ။ ၶႃႈၵေႃႈ တေတဵၵ်း သႅတ်ႉၾွၼ်ႉ ၼႆႉၶႃႈၼေႃႈ၊ ၸၢမ်းတူၺ်းဢၼ်ၼႆႉၶႃႈ။ သင်ၸိူဝ်ႉဝႃႈ ၶႂ်ႈပီႈၼွင်ႉၶဝ် တွၼ်ႈတႃႇပီႈၼွင်ႉၶဝ် ဢူၺ်းၵေႃႉၶဝ် ၸိူဝ်းဢၼ်ၶႂ်ႈလၢႆႈၵႂႃႇလၢႆႈမႃး ၸႂ်ႉသွင်ၽႃႇသႃႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈ တွၼ်ႈတႃႇၵူၼ်းတီႈဢၼ်ၸႂ်ႉ ယူႇၼီႇၶူတ်ႉၵေႃႈ ဢမ်ႇပႆႇလႆႈၼၼ်ႉၼႆၵေႃႈ ၸၢမ်းတူၺ်း လၢႆးဢၼ်ၼႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးပီႈၼွင်ႉၶဝ် လူတ်ႇမႃးယဝ်ႉ ၸၼ်ဢဝ်မႃးယဝ်ႉၼႆၶႃႈ ၵေႃႈၵမ်းၶႃႈၼေႃႈ။ ဢၼ်ၼႆႉၵေႃႈ ၼႆႉၵေႃႈ ၶဝ်ႈမႃးၼႂ်းၼႆႉ ႁဝ်းၶႃႈလူတ်ႇၽွမ်ႉၵၼ်တင်းသွင်တူဝ်ၼႆႉၶႃႈၼေႃႈ။ ဢဝ်ပၢင်လူင်ၶီးပွတ်ႉၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ဢဝ်ၶီးပွတ်ႉဢၼ်ၼႆႉဢၼ်ၼိုင်ႈၶႃႈၼေႃႈ၊ ဢဝ် Z ၾွၼ်ႉဢၼ်ၼိုင်ႈ ယဝ်ႉၵေႃႈ ဢဝ်ပၢင်လူင်ၶီးပွတ်ႉဢၼ်ၼႆႉ ဢႅပ်ႉဢၼ်ၼႆႉဢၼ်ၼိုင်ႈၼႆၶႃႈၼေႃႈ။ သွင်ဢၼ်ၼႆၶႃႈၼေႃႈ၊ ဢႅပ်ႉသွင်ဢၼ်ၼႆႉၼႆၶႃႈၼေႃႈ၊ ၸၢမ်းတူၺ်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈၸၼ်မႃးယဝ်ႉၼႆ ႁဝ်းၶႃႈၵေႃႈမႃးတူၺ်းတီႈၼႆႈၶႃႈၼေႃႈ၊ မၼ်းတေမီး Z ၾွၼ်ႉၼႆၵေႃႈ တေမီးပၢင်လူင်ၶီးပွတ်ႉၼႆၶႃႈ။ ဢၼ်ၼႆႉႁဝ်းၶႃႈၵေႃႈမႃးတင်ႈၾွၼ်ႉမၼ်းၵွၼ်ႇၼႆၶႃႈၼေႃႈ။ ၶဝ်ႈၵႂႃႇတီႈ Z ၾွၼ်ႉတီႈၼႆႈၼႆၶႃႈၼေႃႈ။ ပေႃးၶဝ်ႈမႃးတီႈ Z ၾွၼ်ႉ ႁဝ်းၶႃႈတဵၵ်း ဢလဝ်း တီႈၼႆႈၶႃႈၼေႃႈ။ ယဝ်ႉၵေႃႈတေမီးမႃးတဵၵ်းတီႈ သၢမ်ၶိတ်ႇတၢင်းၼိူဝ်ၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးတူၺ်းတီႈဝႃႈ သျၢၼ်းၼႆၶႃႈၼေႃႈ။ တီႈၼႆႈမၼ်းတေမီးဝႃႈ သျၢၼ်းၼႆၶႃႈၼေႃႈ။ တီႈၼႆႈၶႃႈၼေႃႈ သျၢၼ်းၼိဝ်းၼႆၶႃႈၼေႃႈ။ တီႈၼႆႈၼႆႉတေမီးလိၵ်ႈတႆး လၢႆမဵဝ်းၼႆၶႃႈၼေႃႈ။ ၵျိူၵ်ႈၾွၼ်ႉဢၼ်လႂ်ၵေႃႈ ၸၢမ်းတူၺ်း တႅမ်ႈတူၺ်းလႆႈၼႆၶႃႈၼေႃႈ။ ၶႂ်ႈလႆႈဢၼ်လႂ်ၵေႃႈ လိူၵ်ႈဢဝ်ဢၼ်ၼၼ်ႉၼႆၶႃႈၼေႃႈ။ မၼ်းတေမီးတူဝ်လိၵ်ႈဢၼ်ႁၢင်ႈလီႁၢင်ႈငၢမ်း မၼ်းၵေႃႈတေမီးၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ၵမ်ႈပႃႈၼမ်ၼႆႉ တေပဵၼ်လိၵ်ႈတႆး ယူႇၼီႇၶူတ်ႉၼႆၶႃႈၼေႃႈ။ ၸေႃႇၵျီႇတႆး မီးယူႇတူဝ်လဵဝ်ၼႆၶႃႈၼေႃႈ၊ မီးဢၼ်လဵဝ်ၼႆၶႃႈၼေႃႈ။ မီးလၢႆယဝ်ႉ။ မိူဝ်ႈၵႆႈႁၼ်ယူႇ ဢဝ်ဢွၵ်ႇပႅတ်ႈယဝ်ႉႁႃႉၼႆၶႃႈၼေႃႈ။ ၸၢမ်းတူၺ်းၵွၼ်ႇၼႆၶႃႈၼေႃႈ။ ၸေႃႇၵျီႇတႆးၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ၸေႃႇၵျီႇတႆး ဢပ်ႉတဵတ်ႉ ဢဝ်ဢွၵ်ႇယဝ်ႉၼႆၶႃႈၼေႃႈ။ ဢဝ်ဢွၵ်ႇၵေႃႈ တေလီယူႇၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈၸႂ်ႉလိၵ်ႈတႆး လိၵ်ႈတႆး ယူႇၼီႇၶူတ်ႉၼႆၶႃႈၼေႃႈ၊ ၽွမ်ႉၵၼ်တင်းသဵင်ႈၼႆၶႃႈၼေႃႈ၊ တင်းမိူင်းပတ်းပိုၼ်ႉၼႆၶႃႈၼေႃႈ။ ဢမ်ႇၸၢင်ႈၵႂႃႇလူတ်ႇဢဝ်တီႈလႂ်ၼၼ်ႉ လီတီႈသုတ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈပွင်ႇၵၼ်ၼႆ တေမီးလၢႆဢၼ်ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်ၶႂ်ႈလႆႈၾွၼ်ႉၼႆၶႃႈၼေႃႈ ၵေႃႈမႃးတဵၵ်းတီႈၼႂ်းၼႆႉလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးၾွၼ်ႉဢၼ်ၼႆႉ GHK ၼႆၶႃႈၼေႃႈ၊ တေပဵၼ် ၵရဵတ်ႉႁေႃၶမ်းၼႆၶႃႈယဝ်ႉၼေႃႈ။ ၸွင်ႇၸႂ်ႈၶႃႈၼေႃႈ၊ ၸၢမ်းတူၺ်းၼႆၶႃႈၼေႃႈ။ ၽႂ်ၶႂ်ႈလႆႈၾွၼ်ႉၼႆၵေႃႈ လႆႈလႆႈၼႆၶႃႈၼေႃႈ။ ဢၼ်ၼႆႉတေပဵၼ်ၾွၼ်ႉ ၵရဵတ်ႉႁေႃၶမ်းၼႆၶႃႈ။ သင်ၸိူဝ်ႉၽႂ် ဢၢၼ်ႇလိၵ်ႈတႆး ယူႇၼီႇၶူတ်ႉ ဢမ်ႇပႆႇလႆႈၼႆၵေႃႈ ၸၢမ်းတူၺ်းသေဢၼ်ဢၼ်ၼႆၶႃႈၼေႃႈ။ ဢၼ်ၼႆႉ လႆႈ ဢၢၼ်ႇလႆႈလိၵ်ႈတႆးယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ၶႃႈႁဝ်းတေလႅၵ်ႈလၢႆႈၾွၼ်ႉမၼ်း ၸၢမ်းတူၺ်းၵူၺ်းၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၶႃႈႁဝ်းတေဢဝ် GHK မိုဝ်းသေၼႆၶႃႈၼေႃႈ။ ဢၼ်ၼႆႉၵေႃႈ လူတ်ႇၸၼ်ဢဝ်ယဝ်ႉၼႆၶႃႈၼေႃႈ။ ၶႃႈႁဝ်းၵေႃႈတေတဵၵ်းတီႈ Z တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ တဵၵ်းပၼ်တီႈ ဢွပ်ႉပူဝ်ႇ ၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈၾူၼ်းႁဝ်းၶႃႈပဵၼ် ဢွပ်ႉပူဝ်ႇ တွၼ်ႈတႃႇၽႂ်ပဵၼ် သျၢဝ်းမီႇ ဢမ်ႇၼၼ် ႁူဝ်ႇဝေႇ ဝီႇဝူဝ်ႇ ၸိူဝ်းၼႆႉၵေႃႈ လိူၵ်ႈဢၼ်လႂ်ဢၼ်ၼၼ်ႉၼႆၶႃႈၼေႃႈ။ သႅမ်ႇသုင်း ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေတဵၵ်း ဢွပ်ႉပူဝ်ႇ ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ဢိၼ်ႇသတေႃး ၼႆၶႃႈ။ ယဝ်ႉၵေႃႈ တဵၵ်းတီႈ ဢူဝ်ႇၶေႇ ၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈ သႅတ်ႉတိင်ႇ တီႈၼႆႈၶႃႈၼေႃႈ။ ႁဝ်းၶႃႈတေလႆႈပိုတ်ႇပၼ်တီႈၼႆႈၶႃႈၼေႃႈ၊ ဢၼ်ၼူင်းသူတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းထွႆလင်ၵႂႃႇ ၼႆၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းတီႈ ဢိၼ်ႇသတေႃး ၼႆ တၢင်းတႂ်ႈၼႆႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်တိတ်းတင်ႈ ၾွၼ်ႉမၼ်းယဝ်ႉ တူဝ်လီငၢမ်း ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈ တၼ်း တီႈၼႆႈၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈလႅၵ်ႈလၢႆႈၾွၼ်ႉ ၼႆၶႃႈၼေႃႈ၊ မၼ်းၵေႃႈတေၶိုၼ်ႈမႃးတီႈၼႆႈ ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတဵၵ်းယဝ်ႉၼႆ ႁဝ်းၶႃႈမႃးတီႈၼႂ်း change region ၼႆၶႃႈၼေႃႈ။ Change region, change font ၼႆၶႃႈၼေႃႈ။ ဢၼ်ၼႆႉတီႈ change region ၼႆႉ ႁဝ်းၶႃႈတေလႆႈၵႂႃႇတင်ႈ သင်ၸိူဝ်ႉဝႃႈယူႇမိူင်းမၢၼ်ႈၼႆၶႃႈၼေႃႈ ႁဝ်းၶႃႈၵေႃႈတေလႆႈတင်ႈ region ၼႆၶႃႈၼေႃႈ။ Change font ၶႃႈတေႁူၼ်လင်ၵႂႃႇၵွၼ်ႇၼႆၶႃႈၼေႃႈ။ မိူဝ်ႈၵႆႈၼႆႉ တဵၵ်းတီႈ Oppo ၼႆၶႃႈၼေႃႈ။ ဝႃႈႁဝ်းၶႃႈ ဢၼ်ၼႆႉတဵၵ်းတိတ်းတင်ႈၵႂႃႇယဝ်ႉ မိူဝ်ႈၵႆႈၼႆၶႃႈၼေႃႈ။ ဢၼ်ၼႆႉမၼ်းႁူၼ်လင်ၵႂႃႇၶိုၼ်း ၶႃႈတေႁဵတ်းၼႄမႂ်ႇၼႆၶႃႈၼေႃႈ။ ပေႃးမႃးတီႈၼႆႈ ႁဝ်းၶႃႈမႃးတဵၵ်းတီႈ change region တီႈၼႆႈၼႆၶႃႈၼေႃႈ။ เปลี่ยนที่ภูมิภาค ၼႆၶႃႈၼေႃႈ။ တီႈၼႆႈၼႆႉၵေႃႈ တေလႆႈလိူၵ်ႈပဵၼ် မျၢၼ်ႇမႃႇ ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ region ၼႆႉ တေလိူၵ်ႈပဵၼ် မျၢၼ်ႇမႃႇ ၼႆၶႃႈၼေႃႈ။ ယဝ်ႉၵေႃႈ display တီႈၼႆႈ ယဝ်ႉၵေႃႈမႃးတီႈ support Thai character မၼ်းဝႃႈႁႂ်ႈပိုတ်ႇပၼ်တီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈ change font တီႈၼႆႈၶႃႈ။ မိူၼ်ၸိူင်ႉႁဝ်းၶႃႈၶဝ်ႈမႃးတီႈၼႆႈၼႆႉၼႆၶႃႈၼေႃႈ မၼ်းတေမီး region တီႈၼႆႈၶႃႈၼေႃႈ တီႈႁဝ်းၶႃႈလိူၵ်ႈဝႆႉပဵၼ် ၶွင်ထႆး မိူဝ်ႈၵႆႈၼႃႇ ႁဝ်းၶႃႈမႃးလိူၵ်ႈတီႈပဵၼ် region တီႈၼႆႈ လိူၵ်ႈပဵၼ် မိူင်းမၢၼ်ႈၼႆၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ၾွၼ်ႉဢၼ်ယူႇၼႂ်းမိူင်းမၢၼ်ႈ လိၵ်ႈတႆး လိၵ်ႈမၢၼ်ႈ မိူင်းမၢၼ်ႈၸိူဝ်းၼၼ်ႉ မၼ်းတေဢမ်ႇပိုတ်ႇပၼ်ႁဝ်းၶႃႈၸႂ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးမႃးတီႈၼႆႈ ႁဝ်းၶႃႈၵေႃႈလိူၵ်ႈတီႈ တေပဵၼ်မျၢၼ်ႇမႃႇတီႈၼႆႈၶႃႈၼေႃႈ။ ႁဝ်းၶႃႈၵေႃႈလိူၵ်ႈပၼ်တီႈမျၢၼ်ႇမႃႇတီႈၼႆႈၶႃႈ။ ယဝ်ႉၵေႃႈ ၶိုၼ်းႁူၼ်လင်ၵႂႃႇၼႆၶႃႈၼေႃႈ။ မႃးတီႈ display ၼႆၶႃႈၼေႃႈ။ ႁႃတီႈဝႃႈ display ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ တီႈၼႆႈၶႃႈ။ တဵၵ်းတီႈၼႆႈၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ မၼ်းတေမီးဝႃႈ support Thai character ၼႆၶႃႈၼေႃႈ။ Support Thai character ၼႆႉ ႁဝ်းၶႃႈၵေႃႈ တေလႆႈပိုတ်ႇပၼ်တီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈပိုတ်ႇပၼ်တီႈၼႆႈၼႆၶႃႈၼေႃႈ။ တွၼ်ႈတႃႇ Oppo တီႈဢမ်ႇပႃးလိၵ်ႈတႆးမႃးၸိူဝ်းၼၼ်ႉၵေႃႈ တေလႆႈႁဵတ်းၸိူင်ႉၼႆၼႆၶႃႈၼေႃႈ။ မိူၼ်ၵၼ်မူတ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ပေႃးတိုၵ်ႉတီႈၼႆႈယဝ်ႉၼႆ ႁဝ်းၶႃႈၵေႃႈ ဢွၵ်ႇၵႂႃႇၼႆၶႃႈၼေႃႈ။ ၶႃႈ မၼ်းၵေႃႈႁဵတ်းႁႂ်ႈၾွၼ်ႉမၼ်း လႅၵ်ႈလၢႆႈၵႂႃႇၼႆၶႃႈၼေႃႈ။ ပဵၼ်ၾွၼ်ႉ တီႈဢၼ် ၵရဵတ်ႉႁေႃၶမ်းၼႆၶႃႈၼေႃႈ။ တေပဵၼ် GHK ၼႆၶႃႈၼေႃႈ။ တူဝ်လိၵ်ႈတႆးတေပဵၼ်ၸိူင်ႉႁိုဝ်ဝႆႉၼႆၶႃႈၼေႃႈ။ မိူဝ်ႈၵႆႈၶႃႈႁဝ်းသႂ်ႇၵႂႃႇပဵၼ် ၼႆၶႃႈၼေႃႈ။ ၶီးပွတ်ႉၵေႃႈပဵၼ်လႅၵ်ႈလၢႆႈၵႂႃႇ တူဝ်ယႂ်ႇၶိုၼ်ႈမႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တူဝ်လိၵ်ႈတႆးၵေႃႈ တေပဵၼ်ၸိူင်ႉၼႆၼႆၶႃႈၼေႃႈ။ တေႁၢင်ႈလီၶိုၼ်ႈမႃးထႅင်ႈမဵဝ်းၼိုင်ႈယူႇၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် ၶႂ်ႈၸႂ်ႉလိၵ်ႈတူဝ်လႂ်ၵေႃႈ ၸၢမ်းၸႂ်ႉတူၺ်းလႆႈၼႆၶႃႈၼေႃႈ။ ၾွၼ်ႉမၼ်းၼႆၶႃႈၼေႃႈ မၼ်းပွင်ႇၵၼ်မူတ်းၼႆၶႃႈၼေႃႈ။ ပေႃးဝႃႈပဵၼ်လိၵ်ႈတႆးယူႇၼီႇၶူတ်ႉၼႆၶႃႈၼေႃႈ ဢၼ်ၼႆႉတူဝ်လိၵ်ႈၵေႃႈတေမူၼ်းမႃး ႁၢင်ႈလီမႃးၼႆၶႃႈၼေႃႈ။ မၢင်ဢၼ်ၵေႃႈတေၵျိူၵ်ႈတီႈဢၼ်ပဵၼ် တူဝ်လိၵ်ႈ သႄးသႄး ၸိူင်ႉၼၼ်ၵေႃႈပဵၼ်လႆႈၼႆၶႃႈၼေႃႈ။ ၸၢမ်းလိူၵ်ႈတူၺ်းလႆႈၼႆၶႃႈၼေႃႈ။ ၵၢၼ်လႅၵ်ႈလၢႆႈၾွၼ်ႉၼႆၶႃႈၼေႃႈ။ သေႃးၸီႇတႆးၼႆႉ တေတူၺ်းထႅင်ႈၵမ်းၼႆၶႃႈၼေႃႈ ၸွင်ႇမၼ်းမီးၼႆၶႃႈၼေႃႈ။ တီႈဝႃႈ သျၢၼ်း တီႈၼႆႈၶႃႈၼေႃႈ။ ဢေႃႈၶႃႈ သေႃးၸီႇတႆးၼႆႉ လႆႈဝႃႈ မိူဝ်ႈၵွၼ်ႇၼႆႉ မီးယူႇၼႂ်းၼႆႉၼႆၶႃႈၼေႃႈ။ တွၼ်ႈမိူဝ်ႈလဵဝ် လႆႈဢဝ်ဢွၵ်ႇၵႂႃႇယဝ်ႉ ႁိုဝ်ၵေႃႈဢမ်ႇႁူႉၼႆၶႃႈၼေႃႈ။ ဢပ်ႉတဵတ်ႉဢွၵ်ႇယဝ်ႉၼႆၶႃႈၼေႃႈ။ ဢမ်ႇမီးၼႆၶႃႈၼေႃႈ။ ဢမ်ႇမီးၼႆၵေႃႈ ပီႈၼွင်ႉၶဝ်ၵေႃႈ ဢမ်ႇၸၢင်ႈဢမ်ႇလူဝ်ႇဢဝ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈလႆႈၾွၼ်ႉမိူင်းမၢၼ်ႈၼႆၵေႃႈ တွၼ်ႈတႃႇလိၵ်ႈမၢၼ်ႈၼႆၵေႃႈ တဵၵ်းတီႈ မျၢၼ်ႇမႃႇ တီႈၼႆႈၶႃႈၼေႃႈ။ မၼ်းတေမီး လိၵ်ႈလၢႆတူဝ်ၼႆၶႃႈၼေႃႈ။ မိူၼ်ၸိူင်ႉ လိၵ်ႈတႆးၵေႃႈ တေမီးပႃးၼႂ်းၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ၶႂ်ႈလႆႈတီႈပဵၼ်လိၵ်ႈမၢၼ်ႈ လိၵ်ႈမွၼ်း လိၵ်ႈမွၼ်း ႁဝ်းၶႃႈၵေႃႈ ဢမ်ႇပွင်ႇၵၼ်ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်ၶႂ်ႈဢၢၼ်ႇလိၵ်ႈမၢၼ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၾူၼ်းႁဝ်းၶႃႈၼၼ်ႉ ဢၢၼ်ႇလိၵ်ႈမၢၼ်ႈဢမ်ႇလႆႈၼႆၵေႃႈ ၵႂႃႇလႅၵ်ႈလၢႆႈပဵၼ် မေႇၼူး ၽႃႇသႃႇ တႃႇတေၸႂ်ႉၼႂ်းၶိူင်ႈၼႆႉ ပဵၼ်လိၵ်ႈမၢၼ်ႈတင်းမူတ်းၼႆ မၼ်းၵေႃႈတေဢၢၼ်ႇလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၶႂ်ႈၵႂႃႇၸၼ်ဢဝ်ၾွၼ်ႉမၢၼ်ႈသေ မႃးၸၢမ်းတူၺ်းၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈတႃႇ F11 Pro ၼႆၶႃႈၼေႃႈ။ တွၼ်ႈတႃႇၶီးပွတ်ႉၵေႃႈ ႁဝ်းၶႃႈၵေႃႈ မႃးတင်ႈမိူၼ်ၵဝ်ႇၼႆၶႃႈၼေႃႈ။ တဵၵ်းတီႈ ပၢင်လူင်ၶီးပွတ်ႉၼႆႉ တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈ enable keyboard ၼႆၶႃႈၼေႃႈ။ တီႈၼႆႈ တေလႆႈပိုတ်ႇပၼ်တီႈၼႆႈၼႆၶႃႈၼေႃႈ။ တွၼ်ႈတႃႇတေၸႂ်ႉၶီးပွတ်ႉၼႆၶႃႈၼေႃႈ။ ပၢင်လူင်ၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ ပေႃးႁဝ်းပိုတ်ႇၶဝ်ႈမႃး မၼ်းပႆႇပိုတ်ႇၶဵဝ်မိူၼ်ပိူၼ်ႈၼႆ ႁဝ်းၶႃႈၵေႃႈ တဵၵ်းပိုတ်ႇပၼ်တီႈၼႆႈၼႆၶႃႈၼေႃႈ။ တဵၵ်း use ၼႆၶႃႈၼေႃႈ။ ယဝ်ႉၵေႃႈ ဢူဝ်ႇၶေႇ ၼႆၶႃႈ။ ယဝ်ႉၵေႃႈ တေမီး select input method ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈ ပၢင်လူင်တီႈၼႆႈၼႆၶႃႈၼေႃႈ၊ ၶီးပွတ်ႉၼႆၶႃႈ။ ယဝ်ႉၵေႃႈ input language ၼႆ တီႈၼႆႈၼႆၶႃႈၼေႃႈ။ တီႈၼႆႈၼႆႉ တေဢဝ် ၽႃႇသႃႇသင်လၢႆလၢႆၼႆၵေႃႈ လိူၵ်ႈလႆႈၼႆၶႃႈၼေႃႈ။ တေမီး ဢင်းၵိတ်ႉၼႆၶႃႈၼေႃႈ၊ တေမီး မျၢၼ်ႇမႃႇ ယူႇၼီႇၶူတ်ႉၼႆၶႃႈၼေႃႈ၊ ယဝ်ႉၵေႃႈ တေမီး ပၢင်လူင် ယူႇၼီႇၶူတ်ႉ သျၢၼ်းၼႆၶႃႈၼေႃႈ၊ ယဝ်ႉၵေႃႈ တေမီး တႆးလိုဝ်ႉ၊ ယဝ်ႉၵေႃႈ တေမီး ထႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် တဵၵ်းမူတ်းမူတ်းၵေႃႈလႆႈၼႆၶႃႈၼေႃႈ။ ဢဝ်မွၵ်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇတႅမ်ႈၸၢမ်းတူၺ်းၼႆၶႃႈၼေႃႈ။ သင်ၸိူဝ်ႉၶဝ်ႈမႃးတီႈၼႆႈၼႆၶႃႈၼေႃႈ၊ ၶီးပွတ်ႉပၢင်လူင်ႁဝ်းၶႃႈၼၼ်ႉ ၶိုၼ်ႈမႃးယဝ်ႉၼႆၶႃႈၼေႃႈ။ ပေႃးႁဝ်းၶႃႈတေ လႅၵ်ႈလၢႆႈတူဝ်လိၵ်ႈတႆးၼႆၵေႃႈ တဵၵ်းဢၼ်ၼႆႉၼႆၶႃႈၼေႃႈ၊ လိူၼ်ႈသၢႆႉၶႂႃၼႆၶႃႈၼေႃႈ။ ဢၼ်ၼႆႉၵေႃႈ လိၵ်ႈတႆးၵေႃႈ ၶိုၼ်ႈမႃးပဵၼ်ၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈၼႆႈ ၸၢမ်းတူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈၵေႃႈ တဵၵ်းၸၢႆးၼႆၵေႃႈ ၶိုၼ်ႈမႃးမူတ်းယဝ်ႉၼႆၶႃႈၼေႃႈ။ ၸၢႆးသင် ၸၢႆးသင်ၼႆ ၶိုၼ်ႈမႃးမူတ်းၼႆၶႃႈၼေႃႈ။ တႅမ်ႈလၢႆး ၵူႈတူဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၵၼ်ၸွမ်း ဢၼ်ပူၼ်ႉမႃးၸိူဝ်းၼၼ်ႉၵူၺ်းၼႆၶႃႈၼေႃႈ။ ဢမ်ႇယၢပ်ႇသင်ၼႆၶႃႈၼေႃႈ။ သင်ၸိူဝ်ႉမၼ်းဢၢၼ်ႇလႆႈၼႆၶႃႈၼေႃႈ၊ မၢင်ဢၼ်ၵေႃႈ တေဢၢၼ်ႇဢမ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈလီၼႆၶႃႈၼေႃႈ။ မိူၼ်ၵၼ်ၵူႈတူဝ်ၼႆၶႃႈၼေႃႈ။ ၸၢမ်းတူၺ်း သႂ်ႇၸၢမ်းတူၺ်းၼႆၶႃႈၼေႃႈ။ တွၼ်ႈတႃႇၽႂ်တီႈဢမ်ႇၸႂ်ႈလုၼ်ႈၼႆႉၼႆၶႃႈၼေႃႈ၊ ပဵၼ် Oppo ဢီႈသင်ၵေႃႈယဝ်ႉၼႆၶႃႈၼေႃႈ၊ ၵေႃႈမိူၼ်ၵၼ်ၵူၺ်းၼႆၶႃႈၼေႃႈ။ ႁဵတ်းၸၢမ်းတူၺ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈမီး Oppo F11 လႆႈမႃးႁဵတ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ တီႈတႄႉၵေႃႈ မၼ်းၵေႃႈဢၢၼ်ႇလႆႈယူႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉ ပဵၼ်လႆႈၼႆၶႃႈ ႁဝ်းၶႃႈၵေႃႈၸႂ်ႉ ယူႇၼီႇၶူတ်ႉ ၼႆၶႃႈၼေႃႈ၊ ၽွမ်ႉၽွမ်ႉၵၼ်ၼႆၶႃႈၼေႃႈ။ ႁဝ်းၶႃႈၵေႃႈတေလႆႈ ပွင်ႇၸႂ်ၵၼ် မိူင်းတႆးပတ်းပိုၼ်ႉၼႆၶႃႈၼေႃႈ၊ ၸႂ်ႉလိၵ်ႈတႆး ယူႇၼီႇၶူတ်ႉ ၵၼ်ၼႆၶႃႈၼေႃႈ။ တေဢမ်ႇမီးလွင်ႈယၢပ်ႇ လွင်ႈဝႃႈၾွၼ်ႉဢမ်ႇမိူၼ်ၵၼ် ဢၢၼ်ႇဢမ်ႇပွင်ႇၵၼ် ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးမီးၶလိပ်ႉလီလီ သင်လီလီ တၢင်းႁူႉမႂ်ႇမႂ်ႇၼႆၵေႃႈ တေမႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မႂ်ႇသုင်ၶႃႈ။